မႂ်ႇသုင်ၶႃႈ မႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်း 5 ၶမ်ႈၶႃႈ တေဢွၼ်ၵၼ်ၵၢဝ်ႇမႆႉႁႄႉၼႆၶႃႈၼေႃႈ။ တႃႇတေမႃးႁဵတ်းမႆႉၵမ်ႉ ၼႂ်းပီမႂ်ႇသၢင်းၵႅၼ်ႇၼႆၶႃႈ။ ၵေႃႈတေၶဝ်ႈႁူၺ်ႈၶဝ်ႈဝူဝ်ႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇၼႂ်းႁူၺ်ႈဝူဝ်ႇၼိမ်းၼႆၶႃႈ။ ၶွပ်ႈပီလႂ်ၼိုင်ႈပွၵ်ႈၼႆၶႃႈၼေႃႈ ၵေႃႈတေလႆႈဢွၼ်ၵၼ်ၵၢဝ်ႇမႆႉႁႄႉ မႃးႁဵတ်းမႆႉၵမ်ႉၼႆၶႃႈ။ ၶဝ်တိုၼ်းပႃးမၢၼ်ႇလမ်လႄႈ လမ်တူၺ်းၶဝ်ႁၼ်ၼႆႉ ၶဝ်တပ်ႉဢိူဝ်ႈ။ ၵူႈၵၢၼ်ၼၼ်ႉၼၼ်ႉ။ ၼႆႉ ၶဝ်တပ်ႉမူတ်းဢႃႈ မႃးသူႇ။ ဢူဝ်ႈ မၼ်းမႃးဢဝ်တူဝ်ႁဝ်းလႃႇ။ ဢႃႈ ၵူၼ်းဢဝ်တူဝ်ၼႆႉ တေလၢႆယူႇၼေႃႈ။ ႁူၵ်းလႄႈ ႁွႆးၵူၼ်းမႃးဢဝ်တွင်ႈၵူၺ်းၶႃႈ ဢဝ်ပိၵ်ႇၵၼ်ၶႃႈၼေႃႈ။ ပိူၼ်ႈမႃးဢဝ်ဢွၼ်တၢင်းၶႃႈ။ ၶႃႈမႃးၼႃႇ ၶႃႈ။ ဢွၼ်တၢင်း 7-8 ဝၼ်းၼႆႉၵေႃႈ တေထိုင်သၢင်းၵႅၼ်ႇၼႆႉၵေႃႈ ႁဝ်းတေမႃးဢဝ်မႆႉႁႄႉဢွၼ်တၢင်းၶႃႈ။ ပေႃးဝႃႈဢဝ်မႆႉႁႄႉယဝ်ႉၼႆ မၼ်းၸႄႈၼမ်ႉဝႆႉၶႃႈ။ ယဝ်ႉၵေႃႈ ပေႃးဝႃႈသေဢဝ်မႆႉႁႄႉယဝ်ႉၼႆၵေႃႈ တေဢွၼ်ၵၼ်ၵႂႃႇဢဝ်တွင်ႈၼႆၶႃႈၼေႃႈ။ ၵႂႃႇတေမႃးႁဵတ်းၶဝ်ႈမုၼ်းဢႅပ်ႇၼႆၶႃႈ။ ပေႃးဝႃႈတွင်ႈၼႆႉ ပေႃးဝႃႈမၼ်းၸမ်မႃးဢိတ်းၼႆ ၸင်ႇၶႂ်ႈၵႂႃႇဢဝ်ၼႆၶႃႈၼေႃႈ။ ပေႃးဝႃႈၵႂႃႇဢဝ်ဝႆႉထိုင်ၼႆ မၼ်းတေလိူင်ၼႆၶႃႈ။ လဵဝ်ဢႃႈ။ ဢဝ်ပလၢမ်းၼႃႇ ၼႃႇ ၼႆႉ ၶိုၼ်ႈမႃး ၼႆႉ ၶၢႆၵွၼ်ႇၼႆႉ။ ဢေႃႈ။ ၼႆႉၵေႃႈ ႁဝ်းမႃးၽႅဝ်တီႈ တၢင်းႁိၼ်ၽႅၼ်ၼႆႉၶႃႈ။ ပေႃးတေပူၼ်ႉၶိုၼ်ႈမိူဝ်း ၽၢႆႇၼိူဝ်တၢင်းႁိၼ်ၽႅၼ်ၼႆႉၶႃႈ။ ၼႆႉၶႃႈ တၢင်းၶိုၼ်ႈမၼ်း ၵေႃႈတေၶိုၼ်ႈၵႂႃႇတီႈၼႆႈၶႃႈၼေႃႈ။ ပေႃးဝႃႈတၢင်းၼႆႉၼႆႉ မၼ်းၸၢင်ႈၶိုၼ်ႈၼႆၶႃႈ။ ဢဝ်မၢၵ်ႇမႃးလဵၼ်ႈၵႂႃႇၼေႃႈ။ ၵွင်ႈဝႆႉ ဢိူဝ်ႈ။ တၢင်းၵေႃႈ ဢမ်ႇႁဵတ်းၼႃႇ။ ဝၢင်းလူးၼႆႉ ၶၢမ်ႈၾႆးမႃးႁႄႉ။ တၢင်းၵေႃႈယၢပ်ႇၼႃႇၶႃႈ။ ၼမ်ႉသႂ်လီၼႃႇၶႃႈၼေႃႈ။ သမ်ႉမီးယူႇလႄႈ ၵမ်ႈပူၼ်ႉႁဝ်းမႃး သမ်ႉႁၼ်ၼႆႉ ပႃၼႆႉ။ ဢိုမ်း ၸႂ်ႈၵေႃႈ လမ်တူၺ်းၼေႃႈ။ မႆႈသဵင်ႈဝႃႈ ပႃႇမႆႉႁီႉလႄႈၼႃႈ တၢပ်ႈၼႃႈၼႃႈ။ ဢိူဝ်ႈ ၶိုၼ်ႈဢွၵ်ႇၵႂႃႇယူႇ။ ဢိူဝ်ႈ ၶိုၼ်ႈမႃးတူၺ်းဢႃႈ။ ဢိူဝ်ႈ ၶၢၼ်ႉမႃး ဝႃႈၶၢၼ်ႉမႃး ၵေႃႈတေမႃးတူၺ်းယဝ်ႉ။ ႁႃး ၾႆးမႆႈမိူဝ်ႈလႂ်။ တွင်းလူး တေၵၢဝ်ႇမိူဝ်ႈလႂ် ဢီႈပၼ်ႇ တေၵၢဝ်ႇမိူဝ်ႈလႂ် တွင်းၼႆႉ ၵၢဝ်ႇတင်းတူၵ်းဢႃႈ။ မုၵ်ႉသူၵ်းၵႂႃႇ မႃးတင်းတူၵ်းလိူင်ၼႃႇဢႃႈ။ ၽဵဝ်ႈသဵင်ႈလႄႈ လဝ်ႈလႄႈ လၢႆးသဵင်ႈလႄႈ တူၺ်း လဝ်ႈၼေႃႈ။ ယႃႇမႃးဢဝ်ပွင်ႈၼႆႉ ပၼ်ၼႆႉ။ ဢိူဝ်ႈ ႁတ်းမႃး။ မႃး ႁဝ်းမႃးၸွႆႈ ႁဝ်းမႃး မႃးၼႂ်းပၼ်ၽၢၼ်ႁဝ်းၼႆႉ။ ၼူၵ်ႉၵေႃႈမီးၼၼ်ႉၼႃႇ။ ဢလူဝ်း မႆႉႁႄႉ ၶႂ်ႈႁႃယႃႇပေႃး ၶုပ်ႉတီႈလႂ်ၼိုင်ႈ ပွၵ်ႈၵႂႃႇၼႆႉ။ ၼႆႉ ၵႆၼၼ်ႉၼႃႇ ပွၵ်ႈလႆႈ ၶဝ်ႈမႃးၼႂ်းႁူၼိမ်းၵၼ်လႄႈလူး။ ၼၼ်ႉၼႆႉ ထၢင်ႇမီးၼမ်ယႃႉ မီးၼႆႉ ဢၢႆႈႁူင်မႃးလမ်တူၺ်း။ ၵူၼ်ႇၼၢင်းယၢင်ႇၼႆမႃး မၼ်းပူၼ်ႉထမ်ႇမႃႉ ၵူၺ်းၵူၼ်ႇၼွင်ႉၼႆႉ တူၺ်းမႃးႁႂ်ႈလႅင်းၵူၼ်ႇၼၼ်ႉၼႃႇ။ ၼမ်ႉဢၼ်ဢွၵ်ႇမႃးၼႆႉ မၼ်းၸိုမ်း မီးႁူးၼေႃႈ။ လႄႈၵေႃႈ မီးၸုမ်းဢွၵ်ႇမႃးႁူးၼႆႉၼႃႇ။ ဢူဝ်း မၢၵ်ႇဝႃႉ မၢၵ်ႇဝႃႉ။ ၼႂ်းၶၵ်ႉၽၢႆႇၼိူဝ် တိုၼ်းတၢတ်ႇမႃးလႆႈၼႆႉ ႁမ်ႉႁတ်းလမ်ပႃၼႆႉ လိူင်ႇပႆႇၸႂ်ၼႆႉ ပႃၵႅမ်ႈၼႆႉ ပဵၼ်ၶၵ်ႉၽၢႆႇၼိူဝ်ၼႆႉ ၼၼ်ႉၼႆႉ ဢမ်ႇႁတ်းလမ်။ ၼၼ်ႉၵေႃႈ မႃးထိုင်တၢတ်ႇမႃးလႆႈၶႃႈ။ ၵေႃႈ တေပူၼ်ႉတၢတ်ႇမႃးလႆႈၶိုၼ်းမိူဝ်းၼႆၶႃႈၼေႃႈ။ ပေႃးဝႃႈ မႆႉႁႄႉၼႆႉ မၼ်းပႆႇမီးၶႃႈ ၸိူင်ႉၼႆ။ တေၶိုၼ်ႈၵႂႃႇတီႈၼႆႈၶႃႈၼေႃႈ။ ၵေႃႈ တေပဵၼ်လၢၼ်ႉၶၼ်ၽႃၼႆၶႃႈ။ ၶႂ်ႈလႆႈၶီႈၵၢၼ်ႈၵေႃႈ ဢမ်ႇၸၵ်းလႄႈ ၶႂ်ႈလႆႈၶီႈၵၢၼ်ႈဢႃႈ။ ၵႂႃႇၶွင်လူး ပေႃးႁၼ်ၶိူဝ်းယႂ်ႇဢႃႈ။ ၼႃႈမၢၵ်ႇၾႆး။ ဢၼ်ဝႂ်မူၼ်းဝႃႈ တီႈမဵဝ်းငႃႈ ဝႂ်မၼ်းၼႆႉ သၢင်ႇသႅဝ် ၶႂ်ႈမိူၼ်တီႈၵၢၼ်လီ။ မႆႉယၢတ်ႇၼႆႉ မၼ်းၵေႃႈၶဝ်ႈၵၢၼ်လႆႈတႄႉယဝ်ႉ မၼ်းမႆႈႁႄႉ။ ၸိူင်ႉၼႆ ပႃပဵၼ်ၸႂ်ၼႆႉ ဢမ်ႇလမ်ၼႆ ၸိူင်ႉၼႆ ႁၵ်ႉၶၼ်လုၵ်ႉၵႂႃႇ ၵူႈမႆႉၼႆႉ ႁၵ်ႉၵႂႃႇလႄႈ ဢမ်ႇႁတ်းလူင်း။ မႆႉႁၵ်ႉၵိုၵ်းဝႆႉၼႂ်းၵၢင်ၼမ်ႉၼႆႉ။ ဢူဝ်း ယူႇတၢင်းႁၵ်ႉပူပ်ႉၼႆႉ ၶျူးလူင်းၵႂႃႇၼႆႉ။ ဝႃႈၵေႃႈၼႃႇ ဢူဝ်း ဝၼ်းၸေးမႃး ဢမ်ႇႁူႉလႆႈၵေႃႈလႄႈ။ ဢၼ်ၼႆႉပဵၼ်ၽၢႆႇၼိူဝ်တၢၼ်ႇမႃးလႆႈၶႃႈ။ ၵေႃႈထိုင်တၢင်းဝၢႆႇမႃးတၢင်းၽၢႆႇၼိူဝ်ၼႆႉၶႃႈ။ ၼေႃႈ ၵေႃႈမီးတူၼ်ႈမႆႉလူမ်ႉ ပေႃးၶႂ်ႈတီႈၶၢင်ႈလႆႈ သဵင်ႈငၢၼ်းလီလီ မႆႉမႃးၼႆႉ ၵေႃႈယၢပ်ႇဢေႃႈၶႃႈၼႆႉၼေႃႈ။ ၼႆႉၼေႃႈ ႁႃမႃးသႂ်ႇၾႆးၵိၼ်ၵၼ်လႆႈႁိုဝ်ႁႃႉ။ ယင်းဝၢင်း။ ၵွင်ႈၼႆႉ လုၵ်ႉၼၼ်ႉ။ ဢဝ်တွင်းၵူၺ်း ၸႂ်ႈၸိူင်ႉၼႆၼႆႉ။ ၸိူဝ်းၼေႃႈ ဢဝ်လူင်းၵိၼ်ၼမ်ႉယူႇ။ မီးလၢႆးသႅတ်ႇၼေႃႈ။ ဢိူဝ်ႈ ၼႆႉ ႁႃႉ ၼႆႉဢႃႈ ၼႆႉၵေႃႈ ၶုၼ်ဢႃႈ။ တၢၵ်ႇၶိုၼ်းဢႃႈ တၢၵ်ႇၶိုၼ်းဢႃႈ။ ဢူဝ်း တၢၵ်ႇၼိူဝ်ၼႆႉ။ ဢူဝ်း မီးၼႂ်းၵွင်ႈၼႆႉ။ တၢၵ်ႇၶိုၼ်းၼႆႉ။ တၢင်းၶုၼ် တၢင်းၶုၼ် မီးၵွင်ႈၼႆႉ ဢၼ်ၼႆႉၼေႃႈ။ မႃး မႃး ၵိၼ်ၼမ်ႉမႃး။ ဢေႃႈ ၵိၼ်ၼမ်ႉမႃး။ ဢိူဝ်ႈ ၵိၼ်ၵၼ်ၼႃႇ ၼႃႇ။ ၵၼ်ၼႃႇ တူၺ်းၼႃႇ တူၺ်းၼႃႇ လူး။ ၽိုင်ႈဢႃႈ။ ဢိူဝ်ႈ ၽိုင်ႈဢႃႈလႃႈ။ မႃးသွင်ႇတူၺ်း။ ႁႃး မၼ်းၼမ်ၼႃႇလႄႈၼေႃႈ။ လၢႆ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  ဢဝ်ပႃး။ မၼ်းႁၢင်ႈလဵဝ်ၵူၺ်းၼႆႉ။ ႁႃး။ ႁၢင်ႈၼိုင်ႈၵေႃႈမီးဢႃႈ။ ဢၼ်ၼႆႉၵေႃႈ လူင်းမႃးၼႆႉ တူဝ်ၼၼ်ႉ လုၵ်ႉလူင်းၵၢင်ၵၢင်ၼၼ်ႉ။ ၽတ်ႉ ၽတ်ႉ ၽတ်ႉ။ ႁႃး ၵူမႃးဢဝ်။ ႁႃတၢင်းလႆႈ ယူႇၼႂ်းႁူၺ်ႈတၢင်းၼိူဝ်ပုၼ်ႉၼႆႉ။ လူင်းဢိူဝ်ႈ။ မႃးၶႃႈ မႃး။ ၼႆႉႁူၺ်ႈၼႆႉ ၵႂႃႇၵိၼ်ၼူမ်း။ တင်းဝၼ်းၼႃႇၼေႃႈ ပဝ်ႇၶဝ်ႈဝႃႈၼႆ။ ဢေႃႈ ၵႃႈၼၼ်ႉ မီးႁူး ႁိူၺ်း ၼၼ်ႉ မီးႁူးထၢမ်ဢႃႈလႃႇ ဢေႈ။ သင်ပဵၼ်ပဵင်းဢွင်ႈယွင်ႈဝႆႉ မီးတီႈၼင်ႈသမႃႇထိလူးၼၼ်ႉ။ ဢၼ်ၼၼ်ႉ ၵူၼ်းႁေ ၼႆႉဢႃႈ ၸဝ်ႈဢၼ်ၼႆႉ။ ဢူဝ်ႈ ၸႂ်ႈ။ ဢူဝ်ႈ ယႂ်ႇၼၼ်ႉလႄႈ ယႂ်ႇ။ ၽွင်ႈၶိုၼ်ႈမိူဝ်းတႅဝ်းပၢႆပုတ်ႉလႄႈလႃႈ။ မႆႉႁီႉ။ ပႆႇယၢမ်ႈမႃးၽႅဝ်ပွၵ်ႈၼႆႉ တၢင်းၼိူဝ်ၼၼ်ႉလႄႈ။ ၵႆၼႃႇလႃႈလႄႈမႃး။ ၼႆႉ ၸွမ်းၶိုၼ်းၸွမ်းၶၢႆးၼႆႉၵေႃႈ ယူႇၸႂ်ဝႃႈ။ ပႃႇမႆႉႁႄႉၼႆႉ။ ဢၼ်တူၺ်းႁင်းၽုင်မႃး။ ပီၼႆႉ ၽိုင်ႈယူႇတႅမ်ႇမႃး ယူႇသုင်ဢႃႈ မူတ်းလႄႈ။ မႃးလႆႈယၢပ်ႇဢႃႈယဝ်ႉ ဢိၼ်းပၼ်ၼႆႉ။ ပေႃးၶဝ်ဝႃႈလႆႈ ၶိုၼ်ႈၵႂႃႇယူႇၸွမ်းတႂ်ႈယုမ်ႉၼႆႉ သွၵ်ႈဝႆႉလႄႈ တေႁၼ်ႁၢင်ႈႁၢင်ႈလႄႈ ၶဝ်ယူႇတၢင်း တူၺ်း တၢင်းတႂ်ႈ တူၺ်းၶိုၼ်ႈၼႆႉ ဢမ်ႇႁၼ်လႄႈ မၼ်းယူႇတႂ်ႈၼႆႉမေႃႈ။ မၼ်းယဵတ်ႉၼႃႇၼေႃႈ။ ၼႆႉၵေႃႈ တေၸမ်ထိုင်ပႃႇမႆႉ မႆႉႁႄႉမႃးဢိတ်းဢိတ်းယဝ်ႉၶႃႈ။ ၶိုၼ်ႈမႃးၵေႃႈ ၵႆၼႃႇၶႃႈၼေႃႈ။ ဢၼ်တေႃႇတေႃႇၶႃႈ တေမႃးဢဝ်မႆႉႁႄႉ မိူဝ်းႁဵတ်းတၢင်းလူႇတၢင်းတၢၼ်းၼႆႉၶႃႈ။ ႁၼ်ငႃႈႁၼ်ငဝ် ၶိုၼ်ႈမိူဝ်းၸွမ်းႁူၺ်ႈၸွမ်းတၢင်းၼႆႉၶႃႈ။ ႁႃတူၺ်းၽိုင်ႈမႃႉ လူင်းၶိုၼ်ႈမိူဝ်းၼႆႉၶႃႈ။ ပေႃးမီးသူၼ်ၵေႃႈ တေႁၼ်ၽိုင်ႈမႃႉၼႆႉၶႃႈၼေႃႈ၊ ၽိုင်ႈမႃႉၼႆႉၶႃႈၼေႃႈ။ မၢင်တီႈၵေႃႈ တူၼ်ႈမႆႉႁၵ်း ပဵၼ်ၵႄႈၼမ်ႉၵႂၢမ်း ၸၢင်ႈၵႂႃႇႁႃႉ လႆႈလတ်းၵႂႃႇတၢင်းၼိူဝ်ၸိူင်ႉၼႆၶႃႈ။ မၢၵ်ႇလိုဝ်ႇၶႃႈ ဢေႃႈ မၢၵ်ႇဝႃႈ မၢၵ်ႇဝႃႈၶႃႈ။ မၢၵ်ႇၵေႃႈသုၵ်းၼမ်ၶႃႈၼေႃႈ။ မၼ်းပႆႇသုၵ်းၶႃႈ။ ၵေႃႈလႄႈ ပႃႇမႆႉႁႄႉလႆႈ။ မၼ်းၵႂႃႇပေႃးမီး တတ်းၼႆႉၵေႃႈ တတ်းၼႆႉႁႃႉ။ ဢဝ်မႆႉႁႄႉၼႆႉ မီးၸွမ်းတၢပ်ႈၼႆႉၼႆၶႃႈ။ ၵေႃႈလႆႈၶိုၼ်ႈၵႂႃႇတူၺ်း မႆႉႁႄႉၼႆႉၼႆၶႃႈၼေႃႈ။ မၼ်းၵေႃႈလႆႈၸၼ်ဝႆႉၵေႃႈၶႃႈ။ ၼၼ်ႉၶႃႈလႄႈ မႆႉႁႄႉၼႆႉ မီးတၢင်းလိူဝ်ပုၼ်ႉၶႃႈလႄႈ သမ်ႉမႃး ႁဝ်းတေၶိုၼ်ႈၵႂႃႇၽၼ်းဢဝ်ၶႃႈ။ မၼ်းၵေႃႈတေၸၼ်ၼႆႉၼိုင်ႈၶႃႈၼေႃႈ ပဵၼ်မၢၵ်ႇႁိၼ်မၢၵ်ႇၽႃၼႆႉၶႃႈ။ မၼ်းၵေႃႈတေၶိုၼ်ႈယၢပ်ႇၵႂႃႇၶႃႈၼေႃႈ တူၺ်းလႄႈ ပဵၼ်မႆႉၽၢင်ႉမႆႉၽိင်ႉၼႆၸိုင်ဢႃႈ။ ဢူၺ်း ၸၼ်ၼႃႇၶႃႈ။ မၼ်းၸၼ်ၼႃႇ မၼ်းၸၼ်ၼႃႇ။ တေႃႇတေႃႇၶႃႈ တေမႃးမႆႉႁႄႉၼႆႉၶႃႈ။ ၵေႃႈမႃးၵႆၵေႃႈသမ်ႉမီးၼႆႉၶႃႈ။ ၵၢၼ်ဢဝ်ၼႆႉ။ ၼႆႉၶႃႈ မႆႉႁႄႉမီးတၢင်းၼႆႉၵေႃႈ ႁဝ်းတေတီႈၵႂႃႇဢဝ်ၵၼ်ၼႆႉၶႃႈ။ ၼႆႉၽၼ်းဢဝ် ၽၼ်းတၢင်းၵႂႃႇတီႈၼႆႈ။ ဢူဝ်ႈ မႆႉႁႄႉၵေႃႈ ဢဝ်ယၢပ်ႇတႄႉတႄႉၶႃႈ။ ၼႆႉၶႃႈ ႁၼ်ဢဝ်သွင်သၢမ်လဵမ်ႈၶႃႈၼေႃႈ၊ ႁဝ်းတေၵႂႃႇၽၼ်းဢဝ်ၶႃႈ။ ဢၼ်ၼၼ်ႉၶႃႈ ၼႆႉၶႃႈ တူၼ်ႈမႆႉႁႄႉ ႁဝ်းၵေႃႈတေဢမ်ႇပေႃးလဵမ်ႈယႂ်ႇၶႃႈၼေႃႈ၊ ပေႃးလဵမ်ႈယႂ်ႇ မၼ်းတေၼၵ်းၶႃႈ၊ မၼ်းမၵ်းၵႆၼႃႇၼႆၶႃႈ။